မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 6 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉ လၢႆလၢႆၵေႃႉထွမ်ႇယဝ်ႉၵေႃႈ တေတုမ်ႇၶူၼ်ၼိူဝ်ႉၵီႈမႃး တေၵူဝ်ႁိုဝ်ၵေႃႈဢမ်ႇႁူႉၼႆၼႃႇ။ ၵူၺ်းၵႃႈဝႃႈ ၶႃႈဢၢၼ်ႇပၼ်ပီႈၼွင်ႉၶႃႈထွမ်ႇ ၵၢင်ဝၼ်းၶႃႈၼေႃႈ။ ပေႃးထွမ်ႇၵၢင်ၶိုၼ်းၼႆႉ တေ ဢူၺ်း သၢႆမွၵ်ႇၶမ်း ႁဵတ်းသင်မႃးဢၢၼ်ႇ လွင်ႈၸိူင်ႉၼႆလႃႇၼႆၼႆၶႃႈၼႃႇ။ ဢၼ်ၼႆႉၵေႃႈ မီးၵူၼ်းဝၢၼ်ႈၶႃႈၼႃႇ ၵႂႃႇႁႃၾိုၼ်းၼႆၶႃႈဢေႃႈ။ ၵႂႃႇႁႃၾိုၼ်း မိူဝ်ႈၽွင်းတီႈၼင်ႈၵိၼ်ၶဝ်ႈ လိုဝ်ႈႁိူဝ်ႉယူႇၼၼ်ႉၶႃႈ လႆႈငိၼ်းဢၢႆတူႇဢၢႆၼဝ်ႈ ၸိူင်ႉၼႆဝႃႈၼႃႇ။ ပႆၵႂႃႇပႆမႃးၼႆၵေႃႈ သမ်ႉၵႂႃႇၺႃးသႂ်ႇ ၶၢပ်ႈတူဝ်ၵူၼ်းၼႆၶႃႈ မီးဝႆႉယူႇတီႈႁိမ်းတူၼ်ႈမႆႉၼႆၶႃႈ ပီႈၼွင်ႉၶႃႈ။ ၼႆၵေႃႈ တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 6 ပီ 2024 ၶႃႈ ၸဝ်ႈၼႃႈတီႈပလိၵ်ႈ ၶူင်းပလိၵ်ႈမိူင်းဢုတွၼ်းထႃးၼီး ၸႄႈတွၼ်ႈဢုတွၼ်းထႃးၼီးၶႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းဝၢၼ်ႈၶဝ် ႁူပ်ႉထူပ်းႁၼ် ၶၢပ်ႈတူဝ်ၽူႈၸၢႆးၵေႃႉၼိုင်ႈ ၼွၼ်းလူႉသဵင်ႈသၢႆၸႂ်ဝႆႉယူႇၼႆၶႃႈၼေႃႈ။ ၶၢပ်ႈတူဝ်မၼ်းၼၼ်ႉၵေႃႈ သမ်ႉပေႃးၼဝ်ႈပိူၺ်ႇသဵင်ႈမူတ်းယဝ်ႉၼႆၼႃႇ။ မၼ်းသဵင်ႈသၢႆၸႂ်ဝႆႉယူႇတီႈပိုၼ်ႉတီႈ ဢၼ်တေလႆႈဝႃႈၸိူင်ႉႁိုဝ် ဢၼ်တီႈမၼ်းႁၢမ်းဝႆႉသင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ တီႈဢမ်ႇမီးၵူၼ်းယူႇၼၼ်ႉၶႃႈၼႃႇၼေႃႈ တီႈဢိူင်ႇၼွင်ပူဝ်း ၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃးၼီးၼႆၶႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် ၶၢပ်ႈတူဝ်ပဵၼ်ၽူႈၸၢႆးၶႃႈၼႃႇ မၼ်းပေႃးၼဝ်ႈပေႃးပိူၺ်ႇ သမ်ႉပေႃးႁၼ်လုပ်ႇႁၼ်ႁၢင်ႈၸိူင်ႉၼႆယဝ်ႉၼႆၶႃႈၼေႃႈ။ ဢေႃႈ တူဝ်မၼ်းၼႆႉၵေႃႈ တေလႆႈဝႃႈ ပၢႆႉၵိင်ႇမႆႉဝႆႉယူႇ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ႁဵတ်းၼၼ်ယဝ်ႉလႄႈၼႆ ဢၼ်မၼ်း တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၶၢတ်ႈလၢမ်းဝႃႈ ၶၢပ်ႈတူဝ်မၼ်းၼႆႉၶႃႈၼႃႇ ၺႃးမႃႁူပ်းၶႃႈ မၼ်းၵႂႃႇမီးပဵၼ်ပိတ်းပဵၼ်ပွတ်း ႁဵတ်းၸိူင်ႉၼႆ ၶႅၼ်ၾၢႆႇသၢႆႉဝႃႈ ယဝ်ႉၵေႃႈ ဢၼ်ပဵၼ်လုပ်ႇၵွၵ်းႁူဝ်ဝႃႈ လႄႈၸိူဝ်းၼႆႉၼေႃႈ မၼ်းတူၵ်းၵႂႃႇမီးယူႇၵေႃႉတီႈၵေႃႉတၢင်း ႁဵတ်းၸိူင်ႉၼႆၶႃႈ။ ၵေႃႈၶၢတ်ႈလၢမ်းဝႃႈ လႆႈထုၵ်ႇၺႃးမႃၶူပ်း ယဝ်ႉၵေႃႈ ထိုင်တီႈမၼ်းပေႃးလုတ်းဢွၵ်ႇ ၽၢတ်ႇၵၼ်ၼႃႇၼေႃႈ ၶိူင်ႈဢၢင်ႇၵႃႇတူဝ်ၶိင်းမၼ်း ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ် ၵူတ်ႇထတ်းႁိမ်းႁွမ်းၸိူဝ်းၼၼ်ႉၵေႃႈ လႆႈႁူပ်ႉထူပ်းႁၼ်ထူင်ဢၼ်ၼိုင်ႈၼႆၶႃႈဝႃႈ တၢင်းၼႂ်းမၼ်းၼၼ်ႉၵေႃႈ မီး တေလႆႈဝႃႈၸိူင်ႉ ဢႅပ်ႇငိုၼ်းၼေႃႈ မီးၶွၼ်ႉ မီးမိတ်ႈ မီးၶိူင်ႈ မီးၾႆးၶိတ်ႇ မီးဝႂ်ၵပ်းတူဝ်ၼႆၶႃႈၼႃႇ။ ၼႂ်းဝႂ်ၵပ်းတူဝ်မၼ်းၼႆႉ ၸိုဝ်ႈႁွင်ႉဝႃႈ ၼၢႆးတမ်ႇတူင်ႇ ဢႃႇယုလႆႈ 39 ပီ ပဵၼ်ၵူၼ်းတီႈဢိူင်ႇၼွင်ၼႃးၶမ်း ၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃးၼီး ဝႃႈၸိူင်ႉၼႆဢေႃႈ။ ၼၢင်းသၢဝ်ဢႃႇရိယႃႇ ဢႃႇယု 30 ပီၶႃႈၼေႃႈ ၵူၼ်းဝၢၼ်ႈတီႈဢၼ်ႁူပ်ႉထူပ်းႁၼ် ၶၢပ်ႈတူဝ်ၵေႃႉဢွၼ်တၢင်းၶႃႈၼေႃႈ လၢတ်ႈဝႃႈ မၼ်းၼၢင်းလႄႈတင်းၵေႃႉပဵၼ်ၽူဝ်မၼ်း ပႃးတင်းလုၵ်ႈလုၵ်ႈလၢၼ်လၢၼ်ၸိူဝ်းၼႆႉၶႃႈၼေႃႈ ၵေႃႈသီႇၵေႃႉၼႆၶႃႈ ဢွၼ်ၵၼ်ၵႂႃႇတႅပ်းမႆႉ ပိူဝ်ႈတႃႇတေဢဝ်မႃးႁဵတ်းၽိုၼ်း ႁဵတ်းၼၼ်ၶႃႈၼႃႇၼေႃႈ။ ၽိူဝ်ႇဝႃႈ မၼ်းတေၸမ်ၵၢင်ဝၼ်းတဵင်ႈယဝ်ႉဝႃႈၼႆၵေႃႈ ႁႂ်ႈလၢၼ်ၼႆႉ ၵႂႃႇသိုဝ်ႉၼမ်ႉၶႅင်ဝႃႈ မၢၵ်ႇသၢင်းၽေႃးတမ်ဝႃႈၸိူင်ႉၼႆ။ ၵမ်းၼၼ်ႉ လၢၼ်ၵေႃႈ သိုပ်ႇၾူၼ်းမႃးလၢတ်ႈဝႃႈ ဢေႈ မီးဢၢႆမဵၼ် ဢၢႆတူႇ ဢၢႆၼဝ်ႈ ႁဵတ်းၼႆၼႃႇၼေႃႈ။ ၵမ်းၼႆႉ မၼ်းၼၢင်းႁေ တင်းၵေႃႉပဵၼ်ၽူဝ်ၼႆႉၵေႃႈ ၵႂႃႇပႆတူၺ်းၶႃႈ။ ၽိူဝ်ႇဝႃႈ ၵႂႃႇပႆတူၺ်း မိူဝ်ႈတႄႇတႄႇမၼ်းတႄႉၵေႃႈ ထၢင်ႇဝႃႈပဵၼ်တူဝ်သတ်းပဵၼ်မႃဝႃႈသင်ဝႃႈ ၸိူင်ႉၼႆၼႃႇၼေႃႈ ပဵၼ်သင်သေမဵဝ်းမဵဝ်း ႁဵတ်းၸိူင်ႉၼႆၶႃႈၵွၼ်ႇၼေႃႈ။ ၵမ်းၼႆႉ ၽိူဝ်ႇဝႃႈ ၵႂႃႇတူၺ်းၸမ်ၸမ်ၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် ၵွၵ်းႁူဝ်ၶႃႈၼႃႇ။ ပဵၼ်ၵွၵ်းႁူဝ်ၵူၼ်းလူးၼႆၼႆႉ ၵေႃႈၼႅတ်ႈ ဢၼ်သိုပ်ႇၾူၼ်းၸႅင်ႈၸဝ်ႈၼႃႈတီႈၶဝ်ၵမ်းလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းတီႈဢၼ်မၼ်းၼၢင်းလၢတ်ႈၼႄ ႁူဝ်ယွႆႈယႅမ်ႉမၼ်းၶႃႈၼေႃႈ၊ မိူဝ်ႈၽွင်းတီႈဢၼ်ဢွၼ်ၵၼ်တေႃႉၵိင်ႇမႆႉဝႃႈသင်ဝႃႈၸိူင်ႉၼႆၼႆႉၶႃႈၼႃႇ၊ မၼ်းၼၢင်းၼႆႉ လႆႈႁၼ်မိူၼ်ၸိူင်ႉဝႃႈပဵၼ်ၵူၼ်းၶႃႈ ပႆလတ်းၽၢၼ်ႇႁဵတ်းၼႆၼႃႇၼေႃႈ၊ မိူၼ်ၼင်ႇႁၼ်ၵူၼ်းပႆယူႇၸိူင်ႉၼႆ။ မၼ်းၼၢင်းၵေႃႈဢမ်ႇဝူၼ်ႉသင်ၼႃႇ၊ ၵေႃႈဝႃႈပဵၼ်လၢၼ်မၼ်းသင်သိင်ၵူၺ်းႁဵတ်းၼႆ လိုၵ်ႉလိုၵ်ႉၶႃႈၼႃႇ။ ၵူႈၵေႃႉ ၵူၼ်းတီႈဢၼ်မၼ်းၼၢင်းႁၼ်ပႆၵႂႃႇပႆမႃးၼၼ်ႉ သမ်ႉသႂ်ႇဝႆႉသိူဝ်ႈၶူဝ်း ဢၼ်ပဵၼ်သိူဝ်ႈၶူဝ်းၵူၼ်းတၢႆ တီႈဢၼ်ပိူၼ်ႈႁူပ်ႉႁၼ်တီႈၼႂ်းထူင်ပိူဝ်ႉမၼ်းၼၼ်ႉ ႁဵတ်းၸိူင်ႉၼႆၶႃႈဝႃႈၼၼ်ၼႃႇ။ ဢူဝ်ႈ မၼ်းၼၢင်းၵေႃႈတူၵ်းၸႂ် ၽိူဝ်ႇမၼ်းၼၢင်းဝၢႆႇတူၺ်းၵႂႃႇ ဢၼ်ၼႆႉၵေႃႈ လၢၼ်မၼ်းၵေႃႈမီးတင်းသီႇၵေႃႉယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈတူၵ်းဢူၵ်းတူၵ်းၸႂ်တႄႉတႄႉ ႁဵတ်းၼႆ မိူဝ်ႈတႄႇမၼ်းၼႆႉ ၵေႃႈထၢင်ႇဝႃႈပဵၼ်ၵူၼ်းႁဵတ်းၸိူင်ႉၼႆ ၽိူဝ်ႇဝႃႈမႃးႁူပ်ႉႁၼ်ၶၢပ်ႈတူဝ်ၵူၼ်းၼႆၵေႃႈ ဢူဝ်ႈ ဢၼ်ႁၼ်ၼၼ်ႉပဵၼ်ၽီယူႇၼၼ်ႉ ႁဵတ်းၼႆၼေႃႈ။ ၵေႃႈၶႃႈလၢမ်းဝႃႈ ၵူၼ်းၵေႃႉၼၼ်ႉၼႆႉ မၼ်းလႅပ်ႈတေမႃးထိုင်တီႈၼၼ်ႈႁေၵေႃႈ သဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆ။ မၼ်းၼၢင်းတႄႉၵေႃႈဝူၼ်ႉဝႃႈ မၼ်းလႅပ်ႈတေႁိူဝ်ႉတေမွႆႈႁေ မီးတၢင်းပဵၼ်ၸပ်းတူဝ်ႁေၵေႃႈ သဵင်ႈၵႂႃႇ ႁဵတ်းၸိူင်ႉၼႆ လႅပ်ႈတေဢမ်ႇမီးၽႂ်လႂ်ႁဵတ်းႁၢႆႉတီႈမၼ်း ႁဵတ်းၼႆၼေႃႈ။ ၵူၺ်းၼႃႇဝႃႈ လွင်ႈတၢင်းမၼ်းတႄႉၵေႃႈ ၸဝ်ႈၼႃႈတီႈၶဝ် တေၵူတ်ႇထတ်းထႅင်ႈၵမ်းၼိုင်ႈ ႁဵတ်းၼႆၶႃႈ။ တၢင်းၾၢႆႇၼၢႆးဢၼုမၢတ်ႈၶႃႈၼေႃႈ ဢႃႇယုလႆႈ 57 ပီ ၵေႃႉပဵၼ်ၽူဝ်ၼႆႉၵေႃႈ လၢတ်ႈဝႃႈ မိူဝ်ႈၵၢင်ၶိုၼ်းၼႆႉၶႃႈၼေႃႈ မိူၼ်ၸိူင်ႉမိူဝ်ႈၼႆႉ ပိူင်ပဵၼ်မိူဝ်ႈၼႆႉ မၼ်းၸႂ်ႈ မိူဝ်ႈၵၢင်ၶိုၼ်းတီႈပူၼ်ႉမႃးၼၼ်ႉ မၼ်းၸၢႆးလႆႈၼွၼ်းၾၼ်ႁၼ်ဝႃႈၼႃႇ ၼွၼ်းၾၼ်ႁၼ်ဝႃႈ ၵႂႃႇတႅပ်းမႆႉၼၼ်ႉၼေႃႈၶႃႈ။ ပေႃးယဝ်ႉၵေႃႈ ၵႂႃႇတႅပ်းမႆႉတႅပ်းၶိူဝ်းယူႇၼႂ်းပႃႇၼႂ်းထိူၼ်ႇၼႆႉၵေႃႈ ႁူပ်ႉထူပ်းႁၼ်ငူးလူင် ႁဵတ်းၸိူင်ႉၼႆဝႃႈၼႃႇ ၼဝ်ႈလၢၼ်ႇႁဵတ်းၼႆႁႃႉ။ မၼ်းၸၢႆးၵေႃႈဝူၼ်ႉဝႃႈ လွင်ႈတၢင်းတီႈဢၼ်မၼ်းၼွၼ်းၾၼ်ၼၼ်ႉ မၼ်းၶႂ်ႈသိုဝ်ႇထိုင်လွင်ႈဢၼ်ၼႆႉၵေႃႈဢမ်ႇႁူႉၼႆ ၶဝ်ၵေႃႈမႃးႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်း ႁဵတ်းၸိူင်ႉၼႆ။ မၼ်းၸၢႆးတႄႉၵေႃႈ တူၵ်းၸႂ်ယဝ်ႉၵေႃႈ တုမ်ႇၶိုၼ်ႈၼိူဝ်လုၵ်ႉလူင်းၵႂႃႇ ဝႃႈၼႆၶႃႈ။ ထႅင်ႈၵေႃႉၼိုင်ႈၶႃႈ ၸိုဝ်ႈႁွင်ႉဝႃႈ ၼၢႆးသူမ်ပတ်ႉၼေႃႈ ဢႃႇယုလႆႈ 45 ပီၶႃႈ ၵေႃႈလၢတ်ႈဝႃႈ မိူဝ်ႈ 2 ထိုင် 3 ဝၼ်းတီႈပူၼ်ႉမႃးၼၼ်ႉၶႃႈၼႃႇ မႃႁိမ်းႁွမ်းႁိူၼ်းၶဝ်ၼႆႉၶႃႈ ႁဝ်ႇႁဝ်ႇႁွၼ်ႁွၼ် ၽိတ်းပိူင်သၽႃႇဝမၼ်းၼႆႁဝ်းၼႃႇ။ မႃႁႃႈတူဝ်ၼႆႉ ဢွၼ်ၵၼ်ႁဝ်ႇႁဝ်ႇႁွၼ်ႁွၼ် မွၵ်ႈသၢမ်ထိုင်သီႇပွၵ်ႈၸိူဝ်းၼႆႉၼႆၶႃႈဢေႃႈ။ မၼ်းမိူၼ်ၸိူင်ႉဝႃႈ မႃၼႆႉ တေႁၼ်သင်သေမဵဝ်းမဵဝ်း ႁၼ်ဝိၺိၺ်ႇႁႃႉ ႁၼ်ၽီႁႃႉ ႁၼ်ႁၢင်ႈႁႃႉ ႁိုဝ်ၵေႃႈဢမ်ႇႁူႉ ႁဝ်ႇႁဝ်ႇႁွၼ်ႁွၼ်ၼႆႉ မၼ်းပႅၵ်ႇပႅၵ်ႇပိူင်ပိူင်ဝႆႉ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ လႆႈငိၼ်းသဵင်ဢၢႆမဵၼ်တူႇမဵၼ်ၼဝ်ႈၼႆ ၽိူဝ်ႇဝႃႈထိုင်မႃးဝၼ်းမိူဝ်ႈၼႆႉၵေႃႈ မီးၵူၼ်းထူပ်းႁၼ်ၶၢပ်ႈတူဝ်ၵူၼ်း ႁဵတ်းၸိူင်ႉၼႆဢေႃႈ။ မၼ်းၸၢႆးၵေႃႈ တူၵ်းဢူၵ်းတူၵ်းၸႂ်လူင်ၵႂႃႇ ႁဵတ်းၼႆၶႃႈဝႃႈၼႃႇ လွင်ႈတၢင်းပိူင်ပဵၼ်ၼႆႉ။ ၵမ်းၼႆႉထႅင်ႈၵေႃႉၼိုင်ႈၶႃႈ ဢႃႇယု 37 ပီၵေႃႈလၢတ်ႈဝႃႈ မိူဝ်ႈႁၼ်ယဝ်ႉၼႆၵေႃႈ ႁႂ်ႈမႃးပဵၼ်ၵူၼ်းႁူႉၸၵ်းၵၼ်ၼႆၶႃႈၼႆၼႃႇ။ တင်းၼၢႆးၶူမ်းသၼ် ဢႃႇယု 37 ပီၼႆႉ ၶဝ်ယၢမ်ႈႁူႉၸၵ်းၵၼ်ၼႆဝႃႈ ၶဝ်ယၢမ်ႈႁဵၼ်းလိၵ်ႈၸွမ်းၵၼ် ႁဵတ်းၸိူင်ႉၼႆ။ မိူဝ်ႈဢွၼ်တၢင်းၵေႃႈ ၶဝ်ယူႇသဝ်းၸွမ်းၸႄႈၼႆႉၼၼ်ႉၶႃႈၼေႃႈ တီႈၼႂ်းဝၢၼ်ႈၸိူဝ်းၼႆႉ ႁဵတ်းၼႆၶႃႈ။ ယၢမ်ႈႁဵတ်းၵၢၼ်တီႈလဵဝ်ၵၼ်ၼႆႉ။ ဢေႃႈ ဢၼ်သဵင်ႈၵႂႃႇၼၼ်ႉ ၸိုဝ်ႈလဵၼ်ႈမၼ်းႁွင်ႉဝႃႈ ၼၢႆးဢႅတ်ႉ ၼႆၶႃႈၼႃႇ။ မၼ်းၵေႃႈၸိူၵ်ႈမႃးလဵၼ်ႈယူႇႁိမ်းႁွမ်းၸိူဝ်းၼႆႉ ၸိူၵ်ႈမႃးၼင်ႈၵိၼ်လဝ်ႈဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ဢေႃႈ ယဝ်ႉၵေႃႈ ၶဝ်ၸိူဝ်းၼႆႉၵေႃႈ ဢမ်ႇလႆႈႁၼ်ၵၼ်ၵေႃႈ သမ်ႉပေႃးႁိုင်ယဝ်ႉၼၼ်ႉၼႃႇၼေႃႈ။ ၽိူဝ်ႇဝႃႈလႆႈမႃးႁပ်ႉႁူႉထႅင်ႈၵမ်းၼႆႉၵေႃႈ ဢူၺ်းၵေႃႉမၼ်းၵေႃႈ သမ်ႉပေႃးသဵင်ႈၵႂႃႇယဝ်ႉ ႁဵတ်းၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ၶၢတ်ႈလၢမ်းဝႃႈ ဢၼ်ၸၢႆးၵေႃႉဢၼ်သဵင်ႈသၢႆၸႂ်ၵႂႃႇၼႆႉ လႅပ်ႈတေသဵင်ႈမႃးယဝ်ႉ မွၵ်ႈ 3 ထိုင် 4 ဝူင်ႈၸိူဝ်းၼႆႉယဝ်ႉ ႁဵတ်းၼႆၶႃႈ။ ၵွပ်ႈပိူဝ်ႈဝႃႈ ၶၢပ်ႈတူဝ်မၼ်းဝႃႈ သင်ဝႃႈၸိူဝ်းၼႆႉၵေႃႈ သမ်ႉပေႃးၼဝ်ႈလၢၼ်ႇလူင်းၵႂႃႇသဵင်ႈမူတ်းယဝ်ႉ ၼၼ်ႉၼႃႇၼေႃႈ။ လွင်ႈတၢင်းတီႈဢၼ်မၼ်းသဵင်ႈၵႂႃႇၼႆႉတႄႉ ပဵၼ်ယွၼ်ႉပိူဝ်ႈသင်ၸိူင်ႉႁိုဝ်ၼႆတႄႉၵေႃႈ ယင်းဢမ်ႇပႆႇၸၢင်ႈလၢတ်ႈလႆႈတႅတ်ႈလႅင်းၼႆၶႃႈ။ ႁွႆးတီႈဢၼ်မီးလွင်ႈတေႃႇသူႈႁဵတ်းႁၢႆႉၵၼ်ၼႆၸိူဝ်းၼႆႉၵေႃႈ ဢမ်ႇႁၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ လွင်ႈတၢင်းမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ၸဝ်ႈၼႃႈတီႈၶဝ်တေဢဝ်တူဝ်ၼႆႉသူင်ႇၵႂႃႇတီႈႁူင်းယႃသေ ပိူဝ်ႈတႃႇတေၵူတ်ႇထတ်းလွင်ႈတၢင်းပိူင်ပဵၼ်မၼ်းၵႂႃႇထႅင်ႈၵမ်းၼိုင်ႈ ဝႃႈၸိူင်ႉၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ပွၵ်ႈမၢင်လႂ်ၼႆႉၵေႃႈ ၸိူင်ႉဝႃႈၼေႃႈ မႃႁဝ်ႇမႃႁွၼ်ဝႃႈ သင်ဝႃႈၸိူင်ႉၼႆၼႆၶႃႈၼႃႇ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။